ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸွင်ႇဢဝ်သဵင်ၼႆႉၼႄႇ။ တူၺ်းလူမိုဝ်းမၼ်း ယႄႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸၢင်ႈဢသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ပုၵ်ႉတေသၢၵ်ႈသေႇၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီ လိၼ်မျႃးႁွင်ႇတၼ် ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၶုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတိူဝ်ႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိတ်ႈၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ဝႃႈ ငိုၼ်း၊ ႁ ဝၼ်းၶိုၼ်း ယႃႇၶၢၼ်ႉ၊ င ဝႃႈ ငိုၼ်း ႁဝ်းတိုၼ်းလူဝ်ႇမေႃၸၢႆး၊ င ဝႃႈ ငိုၼ်း ႁွမ်ၼမ်ၵိုၼ်း ၸင်ႇမၢၵ်ႈ၊ င ဝႃႈ ငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးၵွပ်ႈပိူဝ်ႈ မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၵွပ်ႈပိူဝ်ႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈဢၼ်သဵင်ၵွင်သဵင်မွင်းမႃးယွၼ်းၸႂ်၊ မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ်၊ ၶၢဝ်ႇႁၢင်ႈလီဢူၺ်း ပေႉၵႅၼ်ႇမေႃ ၼိုၵ်းယၢမ်း ယုမ်ႇဝႆႉမႃးယုၵ်ႉသႂ်ႇၸႂ် မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ်ဢိူဝ်ႈ၊ လၢႆပွၵ်ႈလၢႆလႂ် တေႁူႉၵႃႈၽၢင်ႉယႃႈ။ ၶၢဝ်ႇႁၢင်ႈလီဢူၺ်း ၸၢႆးဢမ်ႇၼႃႇ တိုဝ်ႉသေ လႄႈ သင်တၢင်းၵေႃႈ ႁိုဝ်ၵႃႈယဝ်ႉ။ ၸဵဝ်းၸပ်းယဝ်ႉ ၸဵဝ်းတေမွၵ်ႇႁိုဝ် လွမ်လွမ်ၸႂ်လဵၵ်ႉဢိူဝ်ႈ။ ၵွပ်ႈပိူဝ်ႈဝႃႈ ၸႂ်ၸပ်းဝႆႉမၼ်ႈၵႅၼ်ႇလႄႈ ၶႂ်ႈပိူင်ႈၵူၺ်းၵေႃႈ ယွၼ်းဢွမ်ႇယဝ်ႉ ထၢင်ႇဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၵ်းၼႆ။ မိူဝ်ႈဢၼ်သဵင်ၵွင် ၵွင်ႈသဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် သၢဝ်ႁၢင်ႈလီဢိူၺ်း ၶႂ်ႈထၢမ်ပုၼ်ႈမႂ်း ၶမ်းဢွမ်ၶႂ်ႈပွင်ႇဝႃႈၸိူင်ႉႁိုဝ်။ မိူဝ်ႈဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် သၢဝ်ႁၢင်ႈလီဢိူၺ်း ပႄႉၵႅၼ်ႇမေႃ လိူၵ်ႈယၢမ်း ယုမ်ႇဝႆႉမႃးယုၵ်ႉၸႂ်တႆးယူႇ မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ် လၢႆပွၵ်ႈလၢႆလႂ် တေႁူႉၵႃႈၽင်ယႃႈ သၢဝ်ႁၢင်ႈလီဢိူၺ်း ၸႂ်ဢမ်ႇၼႃႇ ထိုဝ်ၵႄႈ လႄႈ သင်ႇတၢင်ႇတေႃႇႁိုဝ်ၵႃႈယဝ်ႉ ၸဵဝ်းသပ်းယဝ်ႉ ၸဵဝ်းတေမွၵ်ႇႁိုဝ် ၼွမ်ၼွမ်ၸႂ်လဵၵ်ႉဢိူၺ်း ၵွပ်ႈပိူဝ်ႈဝႃႈ ၸႂ်ၸပ်းဝႆႉမၼ်ႈၵႅၼ်ႇလႄႈ ၶႂ်ႈပိူင်ႈၵူၺ်းၵေႃႈ ယွၼ်းဢွမ်ယဝ်ႉ သင်ဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၢၵ်ႇၼႆ ဢၼ်သဵင်ၵွင်ႈသဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် သၢဝ်ႁၢင်ႈလီဢိူၺ်း ၶႂ်ႈထၢမ်ပုၼ်ႈမႂ်း ၶမ်းဢွမ်ၶႂ်ႈပွင်ႇဝႃႈၸိူင်ႉႁိုဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိူင်ပၢင် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၸႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇဝၢၼ်ႈၽၢတ်ႇမိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး သေတႃႉၼႆၵေႃႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းလွင်ႈတၢင်း လွင်ႈႁႆႈလွင်ႈတိုင်ႈၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ႁၢင်ႈၽၢင်တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ ၽိင်ႈထုင်းပိတ်ႉၸေး ဢယေးယႂ်ႇၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၼင်ႇႁိုဝ်ပီႈၼွင်ႉတႆး တူၵ်းယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ၶႅၼ်းတေႃႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး မီးဝႆႉပၼ်တဵမ်ထူၼ်ႈ ၸေႉၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈ ၵျိူဝ်းၸႃး ႁႂ်ႈလႆႈပဵၼ်ၵုသူဝ်ႇၽွၼ်းလီၵၼ် ႁႂ်ႈလႆႈပဵၼ်ၶူဝ်ငိုၼ်းၶၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပၢႆးပိင်ႇၺႃႇ တၢင်းၶူႈၶူၼ်ႉဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် တူၵ်းထွင်ႇယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လႆႈမီးတၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ ႁႂ်ႈပီႈၼွင်ႉတႆး တၢင်းၶီႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈတေၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅင်ႇလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိုၵ်းၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိုၵ်းဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ လႆႈသူးတွင်းထိုင် သၼ်ႇတႃႇၵၢင်ၸႂ် တီႈပၢတ်ႉထၼႃႇ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ၼင်ႇႁိုဝ်ပုၼ်ႈၽွၼ်း တဵၼ်းဢၢင်ႇၽိုၵ်းဢၢင်ႇၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် တေလႆႈမျႃႉထွၵ်ႈမျွၵ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇ တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ ၼင်ႇႁိုဝ်ပီႈၼွင်ႉတႆး ဝႃႇသၼႃႇတေထိုၵ်ႈ သၼ်ႇတႃႇၵၢင်ၸႂ်ၵျိူၵ်ႈ ၼင်ႇႁိုဝ်တေပဵၼ်ၵုသူဝ်ႇ ဢလူဝ်ႇၼၼ်ႉ ၼင်ႇႁိုဝ်တေၸဵဝ်းဢွင်ႇ ပွင်ႇဝႃႈ ၼင်ႇႁိုဝ်တေလိူဝ်ၵိၼ် လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေမဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ပဵၼ်ၵူၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈမၵ်းမၼ်ႈမၼ်ႈၵိုမ်း တေလႆႈ ၸွႆႈၵၼ်လူလွမ်လုမ်းလႃး ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိုင်ပိုင်ႈသႂ်ၵႂႃႇ တေႃႇပေႃးထိုင် 5000 ပီမိူင်းဢေႃႈ။ ဢွၼ်တၢင်းသုတ်းဝၼ်းမိူဝ်ႈၼႆႉ ၸူမ်းၸွမ်းၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ မီးၸူၵ်ႈမီးလၢပ်ႈ ၵၢမ်ႇၸတႃႇဝႃႇသၼႃႇ လႆႈထိုၵ်ႈ ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပေႃးမီးတၢင်းမၵ်းမၼ်ႈမၼ်ႈၵိုမ်းယူႇယဝ်ႉၵေႃႈ တင်းၽူဝ်တင်းမေး ၵူဝ်းၵႆႇၸေႇၸေႇမေးမေး ဢမ်ႇလိုဝ်ႈဢမ်ႇၵိုတ်း ဢမ်ႇႁဵတ်းႁဵတ်းၵိုတ်းၵိုတ်းယဝ်ႉၵေႃႈ ၵေႃႈဢမ်ႇလႆႈတူၵ်းယၢပ်ႇတူၵ်းၽၢၼ်ဢေႃႈၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈဢေႃႈဢႃႈ။ ၵူၺ်းၼႃႇဝႃႈ ပေႃးဢမ်ႇမီးတၢင်းမၼ်ႈၵိုမ်း ၵဝ်မီးၵေႃႈပေႃးၵဝ် ၵဝ်ဢမ်ႇႁဵတ်းသင်ႁႂ်ႈမီးဢေႃႈ ၵဝ်ၵျွင်းၵေႃႈဢမ်ႇၵႂႃႇဝႃႈ ၵုသူဝ်ႇဢမ်ႇႁဵတ်းဝႃႈ ၵဝ်မီးငိုၼ်းသႅၼ်ငိုၼ်းလၢၼ်ႉဢေႃႈဝႃႈ လႆႈၸူၵ်ႈလႆႈလၢပ်ႈတင်းၼမ်ဢေႃႈ ၸႃႉၸိူဝ်းၼႆႉၵေႃႈ ၶိုၼ်းမႃးတူၵ်းယုပ်ႈယွမ်း ၵေႃႈမီးႁႂ်ႈႁၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းမၵ်းမၼ်ႈၵိုမ်း တၢင်းသတ်ႉထႃႇႁဝ်း မၼ်းမီးတၢင်းမၵ်းမၼ်ႈမၼ်ႈၵိုမ်းယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈပၢၼ်ၵူၼ်းႁဝ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈၼႆႉ ၶိတ်ႉတူၵ်းသႂ်ႇလုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇလႆႈတုၵ်ႉၶယၢပ်ႇၵိၼ်ၼေႃႈ။ ၶဝ်ၵေႃႈတေမႃးသိုပ်ႇဢဝ် သိုပ်ႇဢဝ် ဢုၵ်ႉၸႃႇပိၵ်ႉၸေး ပေႃႈမႄႈ ၶိူဝ်းႁိူၼ်းၶိူဝ်းယေးၶွင်ပေႃႈမႄႈထႅင်ႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပေႃးႁဝ်းႁူႉၸၵ်းငိူင်ႉဝႄႈ ဢမ်ႇၵႂႃႇတေႃႇၵႂႃႇလွင်း ဢမ်ႇၵိၼ်သူႇရႃႇပီႇယႃႇၼမ်ႉမဝ်း ဢမ်ႇၵႂႃႇၵဝ်းမၢဝ်ႇသၢဝ်မႂ်ႇ ဢမ်ႇၵႂႃႇၵဝ်းၽူဝ်ပိူၼ်ႈမေးပိူၼ်ႈယဝ်ႉ ငိုၼ်းၶမ်းပိၵ်ႉၸေးၼႆႉ မွင်ၵေႃႉၼႆႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈဢေႃႈၶႃႈ။ တေလႆႈမီးၸူၵ်ႈမီးလၢပ်ႈၵၼ် ၵုင်ႇၵုၼ်းမုၼ်ငဝ်း လႆႈမျႃႉထွၵ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈႁၢမ်ႈသီး ဢမ်ႇလႆႈသႄႉၼႄး ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈယွၼ်းၽိုၼ်ၽၢဝ်ႇ ပျႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆး ဢမ်ႇပႆႇမီး ၼင်ႇႁိုဝ်တေမီး၊ ဢမ်ႇပႆႇၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တေၶုၵ်းၶူၼ်ႉဝူၼ်ႉလႆႈ။ မွင်ၵေႃႉ တိုၵ်ႉတူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၼႃႈၵၢၼ် ဢမ်ႇမေႃႁဵတ်းၵၢၼ် ဢမ်ႇမီးပိင်ႇၺႃႇတၢင်းႁူႉတၢင်းမေႃ ၼင်ႇႁိုဝ်တေမီးပိင်ႇၺႃႇတၢင်းႁူႉတၢင်းမေႃ၊ ၼႃႈၵၢၼ်ပႆႇလႅတ်းသႅဝ်း ၼင်ႇႁိုဝ်တေလႅတ်းသႅဝ်း၊ ၼႃႈႁိူၼ်းပႆႇတဵတ်ႇယဵၼ် ၼင်ႇႁိုဝ်မၼ်းတေတဵတ်ႇယဵၼ်၊ ၽေးၶဵၼ်တိုၵ်ႉလိူင်ႇယူႇ ၼင်ႇႁိုဝ်တေမေႃတိူင်ႇ၊ ၼင်ႇႁိုဝ်ႁဝ်းတေငိူင်ႉဝႄႈ ၽေးၶဵၼ်ဢၼ်တေလႄႇလႆႈ၊ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၵေႃႈ ၸူမ်းၸွမ်း၊ ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်း လွင်ႈၵႃႉလွင်ႈၶၢႆ တၢင်းမၢၵ်ႈမီး ၸီးပွႆးယေးၽူဝ်မေး လႆႈသိုဝ်ႉလႆႈၶၢႆတီႈလိၼ်ၵၼ်ၵေႃႈယဝ်ႉ ပဵၼ်ဢၼ်ၸူမ်းၸွမ်း။ မိူၼ်ၼင်ႇပီႈၼွင်ႉႁဝ်းၵႃႉလႆႈၸူၵ်ႈလႆႈလၢပ်ႈၵၼ်ၼႆႉၵေႃႈ လႆႈဢမျၢတ်ႈၼမ်ႉတွၼ်းလွင်ႈလႂ်မႃးၵေႃႈယဝ်ႉ မေႃၽႄပဵၼ်သၢမ်ပုၼ်ႈ၊ ပုၼ်ႈၼိုင်ႈၵေႃႈ မေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း ၼင်ႇႁိုဝ်ႁဝ်းတေလႆႈယူႇလီမၢၵ်ႈမီး တေလႆႈသေလႄႈ တေလႆႈၸႂ်ႉၸၢမ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈၼၼ်ႉ တင်းၽူဝ်တင်းမေး တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶမ်ၽွၼ်းလီၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ဢၼ်ၼႆႉၵေႃႈ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တေၵၢပ်ႈသွမ်းဝၼ်း လူႇၵၢပ်ႈဢၢပ်ႈပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ ၸိူဝ်းၸႃႉပိူၼ်ႈမီးၽူႈပဵၼ်ၽူႈမီးၵုင်ႇမီးမုၼ်တေႃႇႁဝ်း ယၢမ်ႈပွၼ်ႈၶဝ်ႈႁဝ်း ယၢမ်ႈၵဵပ်းလဵင်ႉႁဝ်း တဵမ်လဵၵ်ႉတဵမ်လႅင်။ ပေႃႈႁဝ်းမႄႈႁဝ်း လႆႈလူႉႁၢႆတၢႆပႅတ်ႈ ပေႃႈမႄႈဢဝ်ၵႂႃႇပႅတ်ႈဝၢၵ်ႇပႅတ်ႈဝိူဝ် မီးၵူၼ်းၸႂ်တီႈပဵၼ်တၢင်းမဵတ်ႉတႃႇ လႆႈၵႂႃႇဢဝ်မႃးၵဵပ်းလဵင်ႉ ပဵၼ်ၽူႈမီးၵုင်ႇမီးမုၼ်ႁဝ်း တေႃႇႁဵတ်းႁႂ်ႈႁဝ်းပေႃးလႆႈပဵၼ်ၽူႈယႂ်ႇၵူၼ်းလူင် လႆႈမီးၽူဝ် လႆႈမီးမေး လႆႈမီးဢုၵ်ႉၸႃႇပိၵ်ႉၸေး လႆႈမီးၼႃႈႁိူၼ်းတႃယေး မွင်ၵေႃႉၵိူတ်ႇမႃးပဵၼ်ၵူၼ်းၽၢၼ်ပေႃႈၽၢၼ်မႄႈ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈၼေႃႈ။ သိုပ်ႇၵုသူဝ်ႇၵဝ်ႇ တႃႇဝုၼ်ႇပုၼ်ႈၽွၼ်း ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၺႃး ၽူႈလႂ်ၵျိူဝ်းၸႃးၵေႃႈ တၵ်းတေလႆႈဢွင်ႇပွင်ႇဝႃႈ မၼ်းၵေႃႈပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေးႁဝ်း ဢၼ်လႂ်ဢမ်ႇလႆႈၵိၼ်လႆႈၼုင်ႈလႆႈဝႆ တၢင်းၵႂႃႇတၢင်းပႆ ဢမ်ႇပႆႇၸေႉၸုင်ႇၵေႃႈ မေႃၶိုင်ပွင်ၸႂ်ႉၸၢႆႇၼႂ်းႁိူၼ်းၼႂ်းယေး။ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇတင်းသဵင်ႈ လႆႈမႃးၵႃႈႁိုဝ် ၵိၼ်ဝူၺ်ႇၵိၼ်ပျေႃႇပႅတ်ႈ တင်းမူတ်းတင်းသဵင်ႈၵေႃႈ ဢမ်ႇၸႂ်ႈ။ ပုၼ်ႈတီႈသၢမ်ၵေႃႈ ႁူႉၸၵ်းမေႃႁွမ်သိမ်းဝႆႉ ႁွမ်သိမ်းငိုၼ်း တီႈပိူၼ်ႈႁုပ်ႈသိမ်းဢဝ်ဢမ်ႇလႆႈ ၵႃႈၶၼ်တီႈမၼ်းယုပ်ႈယွမ်းထိုင် ႁွမ်သိမ်းၶမ်း ၵႃႈၶၼ်မၼ်းၵေႃႈ ၶိုၼ်ႈၵႂႃႇတၢင်းၼႃႈယူႇယဝ်ႉ။ ၵူၺ်းၼႃႇ လူဝ်ႇမေႃႁွမ်သိမ်း ယႃႇပေၵိုင်ႉၵၢင်ႉလႃႈလီႈသိုဝ်ႉ သိုဝ်ႉၵႂႃႇတီႈမၼ်း ဢမ်ႇၸႂ်ႈၶမ်းတႄႉ ၺႃးၶမ်းတူႉ ၼၼ်ႉၵေႃႈ တေယၢပ်ႇၸႂ်၊ ၽူဝ်မေးတေၽိတ်းၵၼ် တေမေႃးမေးၵၼ် ဢမ်ႇပဵၼ်ပုၼ်ႈၽွၼ်းလီ။ သိုဝ်ႉၵေႃႈ သိုဝ်ႉၶွင်တႄႉတႄႉ ႁႂ်ႈပိူၼ်ႈဢႃႇမၶၢမ်ႇပၼ်ဝႃႈ ပဵၼ်ၶမ်းတႄႉတႄႉ ၵႃႈၶၼ်မၼ်း ၼမ်ႉၶမ်းမၼ်းၵႃႈႁိုဝ်ၵေႃႈ တူၺ်းႁႂ်ႈလီလီ။ သိုဝ်ႉတီႈလိၼ်ၵေႃႈ သိုဝ်ႉႁႂ်ႈႁဝ်းႁၼ်ၼႃႈလိၼ်၊ ယႃႇပေၵိုင်ႉၵၢင်ႉသိုဝ်ႉၼႂ်းတၢင်းၽူင်းၼႆႉ သိုဝ်ႉၸွမ်းၵႄႈၵိဝ်ႈၵၢင်ဝၢၼ်ႈ သိုဝ်ႉၸွမ်းၵႄႈၵၢင်ၵၢတ်ႇ ယဝ်ႉၵေႃႈ ဢမ်ႇလႆႈႁၼ်တီႈ ဝႃႈတီႈၼၼ်ႉၼႃႇ ပဵၼ်တီႈလႂ် ဝႂ်မၼ်းယူႇတီႈလႂ် ႁဝ်းလူဝ်ႇလႆႈႁဵၼ်းႁူႉတၢင်းလၵ်းလႅမ် ပီႈၼွင်ႉတႆး။ ၸွႆႈၵၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလၵ်းလႅမ်ၵႂႃႇ ဝၼ်းတႃႇမိူဝ်းၼႃႈ။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ၸူမ်းၸွမ်းၶႃႈ။ ယဝ်ႉၵေႃႈ ၸိူဝ်းၸဝ်ႈဝႃႈ ပေႃႈၸေးလေး တေႁဵတ်းၵၢၼ်ၵုသူဝ်ႇမိူဝ်ႈလႂ်လႃႇ တေပွင်ထႅင်ႈဝႆႉ ပေႃႈၸေးလေးၶႃႈ။ ပေႃႈၸေးလေး တေမႃးမိူင်းၽၢင်မိူဝ်ႈလႂ်ၶႃႈ။ ၶႂ်ႈႁဵတ်းၶဝ်ႈတမ်ငႃးဢေႃႈ၊ ၶႂ်ႈဢဝ်ၶဝ်ႈလၢမ်တွၼ်ႈဢေႃႈ၊ ၶႂ်ႈဢဝ်ၶဝ်ႈမႂ်ႇတွၼ်ႈဢေႃႈ။ ႁႂ်ႈႁဝ်း ၶဝ်ႈႁဝ်းမႂ်ႇတင်းသဵင်ႈ ၵူႈပီပီၶႃႈ။ ၸူမ်းၸွမ်း ဢၼုမေႃးတၼႃႇ သႃႇထုၶႃႈ။ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်း ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ပဵၼ်ၵုင်ႇၵုၼ်းမုၼ်ငဝ်း တီႈယႂ်ႇလူင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယူႇၵႂႃႇၵိၼ်ၵႂႃႇၵေႃႈ ႁူဝ်ယႃႇပေႁိူတ်ႇ ယႃႇပေႁၢင်ႈ ယႃႇပေလႆႈႁႅင်ႈ၊ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၶႃႈ။ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းမႄႈသလဵင်း ပီႈၼွင်ႉတၢင်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢၢင်ႇၶၢင် ၸႃႉၸိူဝ်းၼႆႉၶႃႈၼေႃႈ။ ပေႃးလႆႈၵႂႃႇမိူဝ်ႈလႂ်ၵေႃႈ တေတွႆႇသၢႆမၢႆၽူင်းႁႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ႁဝ်းၶႃႈၵႂႃႇတၢင်းလႂ်ၵေႃႈယဝ်ႉၼေႃႈ ႁဝ်းၶႃႈၵႂႃႇတုၵ်းယွၼ်းၵိၼ်လၢႆၶႃႈၼႃႇ။ ပေႃးမီးၽႂ်ဢဝ်ၸိုဝ်ႈၶႃႈႁဝ်း ၵႂႃႇတုၵ်းယွၼ်းၵိၼ်လၢႆ ၸွမ်းႁိူၼ်းၸွမ်းယေး ၵႂႃႇယႃႉတဝ်တေႃႇၽူဝ်မေးပိူၼ်ႈ ၵႂႃႇယႃႉတဝ်တေႃႇၸွမ်းၼႃႈသႅင် ၵႂႃႇၵိၼ်လၢႆၶွင်ပိူၼ်ႈ ၸႃႉၸိူဝ်းၼႆႉ ဢမ်ႇၸႂ်ႈၸေႇတၼႃႇႁဝ်းၶႃႈၼေႃႈ။ သၢႆႁဝ်းၶႃႈ တေလႆႈၵႂႃႇၵမ်ႉၵႂႃႇထွၵ်ႈ ႁဝ်းၵႂႃႇၵိၼ်ၶဝ်ႈၼႂ်းသႅင်ပိူၼ်ႈ ၵႃႈၶၼ်ၵႃႈႁိုဝ် ႁဝ်းၵေႃႈတေလႆႈၶႄႇပၼ်ပိူၼ်ႈၵႃႈၼၼ်ႉ။ ႁဝ်းၵႂႃႇၵမ်ႉၵႂႃႇထွၵ်ႈပိူၼ်ႈ ဢမ်ႇၸႂ်ႈဝႃႈ ၵႂႃႇႁဵတ်းႁႂ်ႈပိူၼ်ႈလႆႈတူၵ်းတၢင်းလူႉသုမ်း လႆႈတူၵ်းတၢင်းယုပ်ႈယွမ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈလၢတ်ႈဝႆႉၼေႃႈ။ မၢင်ၵေႃႉၵေႃႈၵႂႃႇၺႃး ႁဝ်းပဵၼ်တပႄးပေႃႈၸေးလေး ၵႂႃႇလႅၼ်ႈၵိၼ်လၢႆ ၸိူဝ်းၼႆႉ ယႃႇပေလႆႈပဵၼ် ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးမႃးၼင်ႇၼႆၼႆႉ ဢမ်ႇၸႂ်ႈတပႄးတႄႉၶႃႈ။ တပႄးတႄႉ သၢႆၶႃႈႁဝ်းၼႆႉ တေလႆႈၸွႆႈထႅမ်ၵမ်ႉထွၵ်ႈ ဢမ်ႇၸႂ်ႈဝႃႈ ၵႂႃႇတုၵ်းယွၼ်း ၵႂႃႇၵိၼ်လၢႆၶွင်ပိူၼ်ႈ ၵႂႃႇဢဝ်ၶွင်လၢႆပိူၼ်ႈ ဢၼ်ၼၼ်ႉ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵၼ်ၼေႃႈ။ တင်းၼမ်တင်းဢေႇၵေႃႈယဝ်ႉ ၽႄပဵၼ်သၢမ်ပုၼ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းပီႈၼွင်ႉတႆး တဵင်ႈငဝ်ႈၶဝ်ႈၼႃႈလီ ၵွင်းမွင်းယၢမ်းမႃး ႁူပ်ႉထူပ်းၺႃးမိူဝ်ႈၼႆႉ လႆႈဢဝ်ဢွင်ႇပႅတ်ႇပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈႁဝ်းၶႃႈလႆႈဢွင်ႇမႅင်ႇပေႉ တေႃႇယၢၼ်ႇသူႇ ၵူႈသမ်ႇၵူႈလွင်ႈ။ ၸဝ်ႈႁဝ်းဢမ်ႇလႆႈၸႂ်ႉ လေႃးၽ တေႃးသ မေႃးႁ ၸဝ်ႈႁဝ်းဢမ်ႇလႆႈၸႂ်ႉ ၸဝ်ႈႁဝ်းၶႃႈၸႂ်ႉတၢင်းမဵတ်ႉတႃႇ။ ၵမ်းလိုၼ်းသုတ်းမႃးၵေႃႈ လႆႈပေႉၵႂႃႇ ၵူႈသမ်ႇၵူႈလွင်ႈ ၼႂ်းဢွင်ႇပႅတ်ႇပိူင်ၶႃႈ။ ယဝ်ႉၵေႃႈ ၵၢၼ်ႁႆႇၵွင်မွင်းတႆး ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၶမ်ဢွမ်ၽႆး ဢလူဝ်းလူဝ်း ပိုတ်ႇၽုၺ်ႇၶိင်ႇၶၢဝ်းၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ တိုၵ်ႉဢွမ်ၽႆးၵၼ်ယူႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းတေဢဝ်ဝူင်ႈၼႆႉၵႂႃႇ မၼ်းၵေႃႈတေဢုၼ်ႇၶိုၼ်ႈမႃး တၢင်းၵတ်းၵေႃႈတေၶျၢမ်းသႃႇလူင်း ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ဝူင်ႈပူၼ်ႉမႃးတႄႉ လၢင်းငၢၼ်းငၢၼ်း ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉၵေႃႈ တေဢဝ်ဝူင်ႈၼႆႉၵႂႃႇ ထႅင်ႈ 4-5 ဝၼ်းၼႆႉၵေႃႈ မွၵ်ႈၵတ်းငႅၼ်းငႅၼ်း ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ တိုၵ်ႉလႆႈဢွမ်ၽႆးယူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 2 ၼႂ်းလိူၼ်ႁူဝ်ပီ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ်ၸဵင်မႂ်ႇၶိုၼ်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူဝ်ပီၼိုင်ႈ ပဵၼ်လိူၼ်ၵိၵ်ႉၶွင်ပီႈၼွင်ႉတႆး ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းဝၼ်းၵျႃႇတေႉလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းၵျႃႇတေႉလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ပိူၼ်ႈလီဢမ်ႇလႄႇ တေၸႃႉႁဵတ်းႁႅၵ်ႈ။ ၶႃႈႁဝ်းပဵၼ်ၵူၼ်းၵျႃႇတေႉလႄႈ ၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်မူၼ်း လိူၼ်ၸဵင်မူၼ်း ၸွင်ႇလႆႈ တႆႈၼႂ်းလိူၼ်ၸဵင် ၸွင်ႇလီ လီၵူဝ်းၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ယူႇၼႂ်းဢယွႆႇ သၽႃႇဝ ဢသၢၵ်ႈၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ လိူၼ်ၸဵင်တေၵႂႃႇမူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ပၢႆဢမ်ႇပေႃး မွင်ၵေႃႉၼႆႉ မီးၽူဝ် ဢမ်ႇၶႂ်ႈဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း၊ မီးမေး ဢမ်ႇၶႂ်ႈဢဝ်တဝ်ႈဢဝ်ၵႅတ်ႉဢဝ်ထၢၼ်ႇဢဝ်ၽိုၼ်း ႁႅင်ႁေမဵဝ်း ၵိၼ်ဝူၺ်ႇၸၢႆႇဝူၺ်ႇ ၵၢၼ်ႁႅင်ႁဵတ်း ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၸႃႉၸိူဝ်းၼႆႉ မီးလုၵ်ႈလၢင်း ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ဢလူဝ်း ဢဝ်မေးၼႆႉ မိူၼ်ၼင်ႇပိူၼ်ႈလၢႆႈၶူဝ်းလၢႆႈလဵင်း ၸႃႉၸိူဝ်းၼႆႉ ဢမ်ႇႁၼ်တၢင်းဢယေးယႂ်ႇ ဢမ်ႇႁူႉဝႃႈ ပၢၼ်ပဵၼ်ၵူၼ်းပဵၼ်ၼင်ႇႁိုဝ် တိုဝ်ႉတိုဝ်ႉတၼ်းတၼ်း ဝႃႈယၢၵ်ႈဝႃႈယၢပ်ႇ ၸႃႉၸိူဝ်းၼႆႉ ပိင်ႇၺႃႇထိုင်ၼႄႇ ၸႃႉၸိူဝ်းၼႆႉ လီၵူဝ်ၵႆႇတႆႈၼႃႇ ၼႂ်းလိူၼ်မူၼ်း။ မူၼ်း လိူၼ်မူၼ်းၵေႃႈ ပွင်ႇဝႃႈ ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပိူၼ်ႈလႆႈပဵၼ်သၢၵ်ႈသေႇ တႄႇသူးတွင်းတိူင်ႇယဝ်ႉ ပိူၼ်ႈတေထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈတႅမ်ႈၼႃႇမၸိုဝ်ႈသဵင် ဢယွႆႇဢႃႇယုဢသၢၵ်ႈ သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်ၵႆႇၽႆးၸပ်းတဵၼ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼၼ်ႉ တေလူင်ႉလႅၼ်ႇၼႂ်းတၢင်းတီႈလီ တီႈပဵၼ်သၢႆမႁႃႇမႅတ်ႉတႃႇ ဢမ်ႇလႆႈလူင်ႉလႅၼ်ႇၶႅၼ်ႇၼႂ်းတၢင်းတီႈတေထုပ်ႉပေႃႉႁႅမ်ငႅၼ်း ဢမ်ႇမိူၵ်ႈဢမ်ႇလိူင်ႇ။ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ လိူၼ်မူၼ်း ပိူၼ်ႈလႄႇၵၼ်သူးတွင်းတိူင်ႇ တေလႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ႁဝ်းၸိူဝ်းၸႃႉပဵၼ်ပေႃႈပဵၼ်မႄႈ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ၸႃႉၸိူဝ်းၼႆႉ ႁဝ်းလူဝ်ႇတႆႈပၼ်လုၵ်ႈလၢင်းလုၵ်ႈလၢၼ်ၶႃႈ။ ပေႃးႁဝ်းတေၸူးႁႂ်ႈၶဝ်ႁဵတ်းၵေႃႉလဵဝ် ၶဝ်ဢမ်ႇပႆႇႁူႉဢထိပ်ႉပႄႇတီႈပွင်ႇ တႆႈတဵၼ်းၼင်ႇႁိုဝ် တႆႈဢၢင်းၼင်ႇႁိုဝ် သူးတွင်းတိူင်ႇၼင်ႇႁိုဝ် ၶဝ်ဢမ်ႇပႆႇႁူႉဢထိပ်ႉပႄႇတီႈပွင်ႇ ၵွပ်ႈပိူဝ်ႈဝႃႈ မၼ်းထိုင်ၽွင်းယၢမ်းၶဝ်တိုၵ်ႉပဵၼ်လုၵ်ႈဢွၼ်ႇယူႇ။ ႁဝ်းပဵၼ်ၽူႈယႂ်ႇၵူၼ်းလူင်ၼႆႉ လူဝ်ႇလႆႈႁၼ်တၢင်းဢယေးယႂ်ႇ ပုၵ်ႈၸေႃႇတႆႈပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ပဵၼ်ပုၼ်ႈၽွၼ်းလီၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၼၼ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်ၶႃႈ။ ပၢႆဢမ်ႇပေႃးဢၢင်ႇၵႃႇ မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၶဵင် မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢူဝ်ႈ ပိူၼ်ႈလႄႇၵၼ်ၶႃႈ။ ၽႂ်လႆႈသိုဝ်ႉၺႃးဝၼ်းဢၢင်ႇၵႃႇ မီးၶႃႈ တေၵိၼ်ၶဝ်ႈမိူဝ်ႈလႂ် မေႃးၵၼ်ယူႇတႃႇသေႇ။ ၵမ်းၵေႃႈပိတ်ႉၽိူၼ်ၶဝ်ႈ ၵမ်းၵေႃႈပိၼ်ႈၽိူၼ်ၶဝ်ႈဝႃႈ ၵမ်းဢဝ်ဝၢၼ်ႇၶဝ်ႈဝၢၼ်ႇၽၵ်း ပိုဝ်ႉဢွၵ်ႇၽၵ်းတူပႃးတႅင်း ၶိတ်ႉတူၵ်းႁိူၼ်းပုၼ်ႉ ဝၢၼ်ႇလီလီ ၸေႃႉလီလီ ပေႃးဢမ်ႇလႆႈၸႂ်ႉႁေပွၵ်ႈ ၼႃႇ မိူဝ်ႈလႂ်ၵေႃႈ တေၵိၼ်ၶဝ်ႈမိူဝ်ႈလႂ်ၵေႃႈ မေႃးၵၼ်ၼေႃႈ။ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ တီႈပဵၼ်မေးယိူၼ်ႉ ၵွပ်ႈပိူဝ်ႈလုၵ်ႈဢႃႉ ၶႃႈဢမ်ႇၵိၼ်ၶဝ်ႈၵပ်းၼမ်ႉတႃ ပဵၼ်ၼင်ႇၼႆမႃး ဢမ်ႇႁူႉၵႃႈႁိုဝ်ယဝ်ႉ။ ၵွပ်ႈပိူဝ်ႈတၢင်းတႄႇၼႃႈႁိူၼ်းဝႃႈ တေသိုဝ်ႉဢၼ်ၼၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေးဢမ်ႇလႆႈႁၼ်တၢင်းဢယေးယႂ်ႇ ၶႂ်ႈလႆႈၵေႃႈသိုဝ်ႉ ၶႂ်ႈလႆႈၵၼ်ၵေႃႈဢဝ်ဢႃႉ ဝၼ်းသိၼ်ဝၼ်းၽြႃး ၼႂ်းဝႃႇၼွၵ်ႈဝႃႇ ဢမ်ႇႁူႉႁႅင်းႁေမဵဝ်းဢႃႉ။ ၵမ်းလိုၼ်းသုတ်းၵေႃႈ မႃးတူၵ်းတၢင်းၶၢၼ်ၸႂ် ၼႂ်းပၢၼ်ၵူၼ်း ဢၼ်ၼၼ်ႉ ဢမ်ႇၶႂ်ႈလႆႈပဵၼ်ၶႃႈ။ ၵေႃႈလႆႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈယူႇလႄႈ တေႃႇၵေႃႉတီႈၵႂႃႇတၢင်းၼႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ ဢမ်ႇလီတေၼႃႈႁိူၼ်းမႂ်ႇ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ လွင်ႈၼႆႉလီငိူင်ႉဝႄႈ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီ လႆႈလီမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၵႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈမိူဝ်ႈၼႆႉ။ တႃႇဝုၼ်ႇပုၼ်ႈၽွၼ်း ဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ တေတူဝ်တွၼ်းၵႂႃႇၼႃႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယႂ်ႇ ငိုၼ်းၶမ်းၼမ်တႃ သီႇသူပ်းပႃး ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇတႅပ်းတတ်း ၶျေႃႉယွမ်းတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီ။ တဵမ်လႄႈ ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ ၶိုၼ်းမႃးပဵၼ်ယၢၼ်ႇသူႇၵၼ် ဢမ်ႇလႆႈႁႅမ်လႆႈငႅၼ်း ဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈၸၵ်ႉၶႅၼ်ႇဢဝ်ၵၼ် ၶိုၼ်ႈလုမ်း ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၼၼ်ႉၶႃႈယဝ်ႉ ထလိတ်ႉထေႃးယၢမ်း တီႈလႆႈႁဵတ်းၺႃးဝၼ်း ထလိတ်ႉထေႃးယၢမ်း တီႈလႆႈၽိတ်ႈပၢင်း လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယႂ်ႇ ငိုၼ်းၶမ်းၼမ် မိူဝ်ႈၼႆႉ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ဝၼ်းမိူဝ်ႈၼႆႉ လွင်ႈၼႆႉလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃး 16 လႅမ်ႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵႃႉ လႆႈၶမ်းလိူင်တဵမ်ထူင်ၸၢၼ်း လႆႈလီဢေႃႈ။ လႅဝ်သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွင်ႁွႆ ယူႇတၢင်းလွၼ်ႉၸၼ် ယူႇတၢင်းမူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉသႃလပီး ပီႈၼွင်ႉၶူဝ်မုင်း ပီႈၼွင်ႉသၼ်ၵမ်ႇပႅင်း ပီႈၼွင်ႉမႄႈဢွၼ်း လွႆသၵဵတ်း မႄႈၵႃႉ ပီႈၼွင်ႉၸိူဝ်းၸႃႉယူႇတၢင်း မႄႈၸူဝ်ႉသၼ်သၢႆး ၸႃႉၸိူဝ်းၼႆႉၶႃႈ ၵႂႃႇတီႈဝဵင်းၵုမ်ၵၢမ် ၸမ်ၼႃႇၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူတ်းဢမ်ႇဢိပ်းဢမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ပႃးၵၼ်ၵႂႃႇပုၵ်ႉၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၽယွင်းလပ်းၽွႆး ၸေႉၸုင်ႇၶႃႈ တီႈဝဵင်းၵုမ်ၵၢမ်ၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈၵဝ်ႇၼႆႉ သႅင်ႇၶၢႆၶူဝ်းလူႇၼႆႉ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းသႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး မီးတီႈ မီးႁႂ်ႈပုၵ်ႉၸေႃႇတီႈလဵဝ် တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တႃဝုၼ်ႇပုၼ်ႈၽွၼ်း ပၢင်ပွႆး 1 ပီ 1 ပွၵ်ႈ ပၢင်ပွႆးပိုတ်ႇၽုၺ်ႇ မိူင်းတႆးၶွင်မႄႈႁွင်ႈသွၼ်ၶႃႈ။ ၽၢႆႇတၵႃႇ ၽၢႆႇသင်ႇၶႃႇ ႁူမ်ႈႁွမ်းပွင်ၵၼ်ယဝ်ႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပိူၼ်ႈႁဵတ်း 1 ပီ 1 ပွၵ်ႈ။ ၼႂ်းပီၼႆႉ တေမီးၶိုၼ်ႈၼႂ်းဝၼ်းတီႈ 6 ၶႃႈ ၸၼေႇ ဝၼ်းသဝ်တီႈ 6 တေႃႇပေႃးထိုင်ဝၼ်းတီႈ 10 ပီႈၼွင်ႉႁဝ်းၶႃႈ လိူၼ်ၸဵင်လွင်ႈ 1 ၶမ်ႈ တေငဝ်ႈၵႂႃႇ ၸိူဝ်းၸႃႉဢဵၼ်ဢၢၼ်းတီႈတေမိူဝ်းၶၢႆၶူဝ်းၵုၼ်ႇ တေမိူဝ်းလဵပ်ႈလႄးႁဵၼ်းတူၺ်း တေမိူဝ်းပေႃႉထၢတ်ႈပုင်ႇ တေမိူဝ်းတေႃႉပေႃႉဝီႇတီႇဢူဝ်ႇ ပျႃးၼႄပၼ်ပိူၼ်ႈ ႁၢင်ႈၽၢင်တၢင်းႁၢင်ႈလီဝၢၼ်ႈမိူင်း မႄႈႁွင်ႈသွၼ် ႁၢင်ႈၽၢင်တၢင်းႁၢင်ႈလီ ၵၢၼ်ၼုင်ႈၶူဝ်းလဵင်း တၢင်းယဵၼ်ႇငႄႈ ဢလူဝ်ႇလူဝ်ႇလူဝ်ႇ ၵႄႈၵၢင်ၼႂ်း ၵႄႈၵၢင်လွႆ ဝဵင်းမိူင်းမႄႈႁွင်ႈသွၼ် ႁၢင်ႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၶႂ်ႈမိူဝ်းၸိမ်းတူၺ်း ဢယႃႇၸႃႇၶဝ်ႈၽၵ်းတႆး ဢႃႇၸႃႇ ဢေႃႇၸႃႇ ဢႃႇႁႃႇရ တၢင်းၵိၼ် ၶဝ်ႈမုၼ်းၼမ်ႉၼူမ်းတႆး ပဵၼ်ၼင်ႇႁိုဝ် ၸၵ်းၸူဝ်းပီႈပီႈၼွင်ႉၼွင်ႉ တႆးၵေႃႉတႆးသေႇ မိူဝ်းၵၼ်ၶႃႈ တႄႇဝၼ်းတီႈ 6 တေႃႇပေႃးထိုင်ဝၼ်းတီႈ 10 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃၶႃႈ ပုၵ်ႉၸေႃႇတီႈ တႄႇတီႈဢၼ်ၼႆႉၶႃႈ သႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းပရိဝၢၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉပဵၼ်မႄႈလုၵ်ႈဢွၼ်ႇ တိုၵ်ႉယူႇလိူၼ်ၼႆႉ ၸႃႉၸိူဝ်းၼႆႉ ၽွင်းယၢမ်းၶိင်ႇၵတ်းၼင်ႇၼႆၼေႃႈ။ ၵူၼ်းဢယွႆႇၵႃႈႁိုဝ်ၵေႃႈယဝ်ႉၶႃႈ ၶတ်းၸႂ်ၵျိူဝ်းၸႃးဢွမ်ႇလႅတ်ႇၼေႃႈ။ လႅတ်ႇၼႆႉ မၼ်းတေပဵၼ်ပုၼ်ႈၽွၼ်းလီ ႁႂ်ႈၵူၼ်းႁဝ်းၼႆႉ ဢမ်ႇႁႂ်ႈလုပ်ႇႁဝ်းၼႆႉ ဢမ်ႇႁႂ်ႈမၼ်းၶွပ်ႇ ဢမ်ႇႁႂ်ႈမၼ်းတၢင်ႇ။ တၢင်ႇၼႆႉ ႁူႉၸၵ်းယူႇယဝ်ႉၼေႃႈ။ ၵႃႈပၢၼ်မႂ်ႇၵေႃႈ တေႁူႉၸၵ်းၵၼ်ယူႇ။ တၢင်ႇၵေႃႈ ပွင်ႇဝႃႈ လုပ်ႇႁဝ်းၼႆႉ မၼ်းၵႅၼ်ႇၶႅင် ၵမ်းၵေႃႈလုပ်ႇၶွပ်ႇ ၵမ်းၵေႃႈလုပ်ႇၸတ်း ၵမ်းၵေႃႈလုပ်ႇတႅၵ်ႇဝႃႈ ၶီႈလိုတ်ႉဢီႈသင်ဢိတ်းဢွၼ်ႇ လုပ်ႇတႅၵ်ႇ လုပ်ႇႁၵ်းဝႃႈ ၸႃႉၸိူဝ်းၼႆႉ။ ၵူၼ်းႁဝ်း ပေႃးဢွမ်ႇလႅတ်ႇယဝ်ႉ တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉၵိူတ်ႇလုၵ်ႈမႂ်ႇလႆႈ လႆႈပဵၼ်ႁူဝ်ဝၼ်းမၼ်းၼႆႉ ႁူဝ်လိူၼ်မၼ်းၼႆႉ လုၵ်ႈလဵၵ်ႉလုၵ်ႈလႅင်ၼႆႉ ၸႃႉၸိူဝ်းၼႆႉ လုၵ်ႈႁဝ်းၵိူတ်ႇဢွၵ်ႇမႃး မၼ်းလိူင်ၼႃႇၼႆႉ ၸႃႉၸိူဝ်းၼႆႉ ဢဝ်ဢွမ်ႇလႅတ်ႇၼေႃႈ ႁႂ်ႈမႄႈမၼ်းၵွင်လင်ယဝ်ႉ ဢဝ်လုၵ်ႈၶျႃးၼႂ်းတၵ်းသေ ဢွမ်ႇလႅတ်ႇ ပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ယႃႇႁႂ်ႈလႅတ်ႇထွင်ႇၼႃႈလုၵ်ႈဢွၼ်ႇၼေႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ တၢင်းယူႇလီၸိူဝ်ႉၶိူဝ်းတႆး ပိူၼ်ႈလႄႉၵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢၼ်ႈမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လူး။ လုၵ်ႈၶႂ်ႈထၢမ်ပေႃႈဝႃႈ ပေႃးထူမ်တီႈလိၼ်တီႈႁိူၼ်းၼႆႉ တေထူမ်လိၼ်ၼႆႉ ၼႂ်းလိူၼ်ၼႆႉ လႆႈဝၼ်းလႂ်ၶႃႈ။ ပေႃႈလဵင်ႉမႄႈလဵင်ႉ ၵိူတ်ႇဝၼ်းသင်လႃႇ။ ဢၼ်ၶွင်ႁိူၼ်း ဢၼ်မႄႈပႃႈဢေႃႈ မႄႈတဵင်ႈ ၵိူတ်ႇဝၼ်းသင်ၶႃႈၵေႃႈ။ ၵိူတ်ႇဝၼ်းသဝ်။ ဝၼ်းသဝ် ပေႃႈၽွၼ်းၼေႃႈ။ ဝၼ်းသဝ်။ ဢေႃႈ ဝၼ်းသဝ်မိူၼ်ၵၼ်ဢေႃႈ။ ဢဝ်ၵေႃႈ လုၵ်ႈဝၢဝ်ႇ ႁမ်ႉဝၼ်းတိတ်ႉၶႃႈဝႃႈ ပိူၼ်ႈမီးၵၼ်သၢမ်ၵေႃႉ ပေႃႈမႄႈလုၵ်ႈဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဝၼ်းလိူၼ်မူၼ်းၼႆႉ ၶႅမ်ႉၼႃႇၶႃႈ လိူၼ်ၸဵင်မူၼ်း ပေႃးလွင်ႈထူမ်ၼႃႈလိၼ်ၼေႃႈ။ ဢေႃႈ ဢေႃႈၶႃႈ လိူၼ်ၸဵင်မူၼ်းၼေႃႈ ပေႃႈၼေႃႈ။ လိူၼ်ၸဵင်မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 တီႈတေထိုင်ၼႆႉၼေႃႈ။ ဢေႃႈၶႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ လုၵ်ႈၼႃႈ။ ဢေႃႈၶႃႈ လၢတ်ႈၸဝ်ႈတီႈၸဝ်ႈတၢင်း တဵၼ်းႁွမ် 16 ၼေႃႈ ပေႃႈၼေႃႈ။ ၸဝ်ႈၶုၼ်သိၵျႃး 16 လႅမ်ႈ တႂ်ႈၵၢင်ပၢင်ႇတီႈလိၼ်ၼၼ်ႉၼေႃႈ။ ၶဝ်တေထူမ်တၢင်းလႂ်လႃႇ ၵဵင်းမႂ်ႇၼႆႉ တီႈလႂ်။ ၵဵင်းမႂ်ႇဢေႃႈ မႄႈလိမ်းၼႆႉဢေႃႈ ပေႃႈ။ မႄႈလိမ်း သိုဝ်ႉမႃးႁိုင်ယဝ်ႉၼေႃႈ။ ဢေႃႈ တိုဝ်ႉသိုဝ်ႉဢိူဝ်ႈၵေႃႈႁႃႉ သိုဝ်ႉၼႂ်းပီၼႆႉဢိူဝ်ႈၵေႃႈ။ လီဢႃႈ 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 ၼေႃႈ ထူမ်ဝႆႉယဝ်ႉ ပေႃးလိူၼ် 4 မႃး တေလႆႈပူၵ်းႁိူၼ်းၵေႃႈ တၼ်းယူႇၼေႃႈ။ ဢေႃႈ ၼၼ်ႉၼႃႇဝႃႈ ပေႃးတေပူၵ်းႁိူၼ်းၼႆႉ တေထူဝ်းႁႃပေႃႈထႅင်ႈၵမ်းဝႃႈ ၶွင်လုၵ်ႈတႄႉ ဢမ်ႇပႆႇလႆႈထူမ်ႁႃႉ ဢၼ်ၼႆႉ ၶွင်မႄႈၶဝ် ဢေႃႈ ၶွင်မႄႈပႃႈ။ မႄႈပႃႈၶဝ်ၼေႃႈ လုၵ်ႈၵေႃႈသိုဝ်ႉၼေႃႈ။ ဢေႃႈ လုၵ်ႈၵေႃႈသိုဝ်ႉႁႃႉ သိုဝ်ႉဝႆႉဢိတ်းဢွတ်းဢေႃႈ ပေႃႈ။ လီဢႃႈ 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 လုၵ်ႈၼေႃႈ ၵၢၼ်လႄႈ ၼမ်ႉတၢမ်မၼ်း တေတူဝ်တၢင်းၵႂႃႇၼႃႈ ၼႃႈ ၸူမ်းၸွမ်းလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ လုၵ်ႈၵေႃႈ ဢမ်ႇၸၢင်ႈၵႂႃႇတိူင်ႇပၢင်ႇၽႂ် ထူဝ်းႁႃပေႃႈတိၵ်းတိၵ်းဢေႃႈ။ လႆႈ ပဵၼ်သင် ပဵၼ်သင် ယိၼ်းလီလုၵ်ႈၼေႃႈ။ ၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈၶႂ်ႈပိုင်ႈၵေႃႈ ပေႃႈတူၺ်းယၢင်ႇၶႃႈ တေၽုၵ်ႇမၢၵ်ႇတႅင် ၽုၵ်ႇလွင်ႈၶႅမ်ႉၵၼ်ၼၼ်ႉ။ တေၽုၵ်ႇတႅင်ၼႆၼႃႇ။ ဢေႃႈၶႃႈ။ ပဵၼ်လႆႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 လုၵ်ႈ လိူၼ်မူၼ်း ၶႅမ်ႉၼႃႇလုၵ်ႈ။ ဢေႃႈ လိူၼ်မူၼ်းၶႃႈၼေႃႈ။ ဢေႃႈ ၶႅမ်ႉၼႃႇလုၵ်ႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈယူႇတၢင်းပုင်ႇယိူင်းၼႆႉၶႃႈ။ ဢေႃႈ ပုင်ႇယိူင်း ပုၵ်ႉၸေႃႇတဵၼ်းတီႈလႂ်လႃႇလုၵ်ႈ။ ပုၵ်ႉၸေႃႇတၢင်းၵၢတ်ႇမႄႈမႃးလႆးဢေႃႈ။ ဢေႃႈ ၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇၼၼ်ႉၼေႃႈ။ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ သွၵ်ႉၵျႃႇ ဝၼ်းသုၵ်းတီႈ 5 ၼေႃႈလုၵ်ႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ သုင်ၶႃႈပေႃႈ။ ဢသၢၵ်ႈၵႃႈလုၵ်ႈၵႃႈႁိုဝ်လႃႇၼႆႉ။ 50 ပၢႆဢေႃႈပေႃႈ။ 50 ပၢႆ ၼႆႉပဵၼ်ပုၼ်ႈၽွၼ်းလီဢေႃႈလုၵ်ႈၼေႃႈ။ ဢမ်ႇၸႂ်ႈလွင်ႈၸႃႉၼႃႇ ပဵၼ်ပုၼ်ႈၽွၼ်းလီၼေႃႈ။ တီႈလုၵ်ႈၵႅမ်ႇမႃးၶတ်းၸႂ် တီႈလုၵ်ႈပၢတ်ႈထၼႃႇၼၼ်ႉၼႃႇ ဝၢႆးသေ 50 ၶိုၼ်ႈပႃႈၼိူဝ်ၼႆႉၵေႃႈ တေၶႅမ်ႉလီၼႃႇဢေႃႈၼေႃႈ။ ပိူၼ်ႈၼႃႇ ဝႃႈတေလႆႈမီးတၢင်းၽၢင်ႉသတိ ပေႃးလုၵ်ႈဢႃႇယုဢသၢၵ်ႈမႃး 57 ၼႃႇ။ ဢေႃႈၶႃႈ။ လွင်ႈတၢင်း ပေႃႈၶႂ်ႈထၢမ်ထႅင်ႈမဵဝ်း။ ဢေႃႈ လႄႈၵေႃႈ ၼႂ်းလိူၼ်ၸဵင်မႂ်ႇၼႆႉ ပေႃးဢွၵ်ႇၶၢဝ်းတၢင်းၼႆႉ ဝၼ်းလႂ်လီၶႃႈၼၼ်ႉ။ တေဢွၵ်ႇၶၢဝ်းတၢင်း လုၵ်ႈၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ၸႂ်ႈၶႃႈ ဢၼ်ၼႆႉပဵၼ်ပီႈၼွင်ႉဢေႃႈ မၼ်းပဵၼ်ၵူၼ်းဝၼ်းၽတ်းၵပ်းၵူၼ်းဝၼ်းသုၵ်းဢေႃႈ။ ဝၼ်းၽတ်း ဝၼ်းသုၵ်း မီးဝၼ်းထီႉ 3 ဝၼ်းထီႉ 3 ဝၼ်းထီႉ 7 လုၵ်ႈ။ ဝၼ်းထီႉ 3 ၵပ်းဝၼ်းထီႉ 7 ၶႃႈၼေႃႈ။ ဢေႃႈ ဝၼ်းထီႉ 3 ဝၼ်းထီႉ 7 လႆႈလီၼေႃႈ လုၵ်ႈၼေႃႈ။ ဢေႃႈၶႃႈ။ လုၵ်ႈၵေႃႈ ပုၵ်ႉၸေႃႇတီႈလႂ်မႃးလႃႇၼႆလုၵ်ႈ။ ပုၵ်ႉၸေႃႇဝတ်ႉၽြႃးသိင်ႇဢေႃႈပေႃႈ။ ဝတ်ႉၽြႃးသိင်ႇ တႆႈမႃးႁိုင်ဢေႃႈၼႆလုၵ်ႈ။ တႆႈမႃးႁိုင်ၶႃႈ။ လီ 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 ၽွင်းယၢမ်းသၼ်ႇတႃႉၵၢင်ၸႂ် တီႈလုၵ်ႈပၢတ်ႈထၼႃႇ ပတိပတ်ႉတိပုၵ်ႉၸေႃႇ ယဝ်ႉၵေႃႈ ႁႂ်ႈမၼ်းပဵၼ်ပုၼ်ႈၽွၼ်းလီ တေႃႇတူဝ်လုၵ်ႈၼႃႈ ႁိူၼ်းလုၵ်ႈၼႃႈ။ ဢေႃႈၶႃႈ ၸူမ်းၶႃႈ။ သုင် ယိၼ်းလီလုၵ်ႈ။ သုင်ၶႃႈ။ ၶိင်ႇမိူဝ်ႈဢၼ်ၼမ်ၼၢႆးလႆႈယွတ်ႈယမ်ၸိူင်ႉၼႆ မွၵ်ႇၵွၼ်ႇၶီသမ်ႉပေႃးလႅင်းပေႃးၶွင်ႇၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵႄႈၼၢႆးဢွႆႇ ၶိင်ႇၵတ်းၵွႆထိုင်ၽွင်းမိူဝ်ႈၼင်ႇၼႆ ၶိင်ႇမိူဝ်ႈဢၼ်မူၺ်းတူၵ်းလူင်းသုမ်ႇၽုၺ်းမႆႉႁူမ်ႈ မွၵ်ႇဢၼ်ၵီႈၼမ်ၼၢႆးဢွႆႇၸွမ်းၸုပ်ႇၸွမ်းၼုမ်ႇ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းႁူၺ်ႈၼႂ်းလွႆ ဝၢႆႇတူၺ်းတၢင်းလႂ်ႁဝ်းလႆႈယိၼ်းၶွႆႈ မိူဝ်ႈၽွင်းဢမ်ႇႁၼ်ၵၼ် ႁဝ်းလႆႈမႃးယၢၼ် ထိုင်ၶိင်ႇမိူဝ်ႈၼွၼ်းၵေႃႈတေၵတ်းသၼ်ႇ မၢင်ၽဝ်ႇသင်ဝႃႈပေႃး ၵေႃႉႁၵ်ႉမႃးၵွမ်ႇ ဢေႃႈထၢင်ႇတေၸဵဝ်းဢုၼ်ႇၼွၼ်းလပ်းၶိုၼ်း ၶိင်ႇမိူဝ်ႈဢၼ်ၼမ်ၼၢႆးလႆႈယွတ်ႈယမ်ၸိူင်ႉၼႆ မွၵ်ႇၵွၼ်ႇၶီသမ်ႉပေႃးလႅင်းပေႃးၶွင်ႇၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵႄႈၼၢႆးဢွႆႇ ၶိင်ႇၵတ်းၵွႆထိုင်ၽွင်းမိူဝ်ႈယၢမ်းၼႆႉ။ မွၵ်ႇဢၼ်ၵီႈၼမ်ႉၼၢႆး ဢွႆႈၸွမ်းၸုပ်ႈၸွမ်းလူမ်း ၼူၵ်ႉဢွၼ်ႇၶဝ်ၵတ်းသၼ်ႇ ၸွမ်းၼႂ်းဝူၺ်းၼႂ်းလွႆ ဝၢႆႇတူၺ်းတၢင်းလႂ်ႁဝ်းလႆႈၶွႆႈ မိူဝ်ႈၽွင်းဢမ်ႇႁၼ်ၵၼ် ႁဝ်းလႆႈမႃးယၢၼ် ထိုင်ၶိင်ႇမိူဝ်ႈၼွၼ်းၵေႃႈတေၵတ်းသၼ်ႇ မၢင်ၽဝ်ႇသင်ဝႃႈပေႃး ၵေႃႈႁၵ်ႉမႃးၵွၼ်ႇ ဢေႃႈ ထၢင်ႇတေၸူးဢုၼ်ႇၼွၼ်းလပ်းႁိုဝ် ၶိင်ႇမိူဝ်ႈဢၼ်ၼမ်ႉၼၢႆးလႆႈယွတ်ႇယမ်ၸိူင်ႉၼႆ မွၵ်ႇၵွၼ်ႇၵီႈသမ်ႉပေႃးလႅင်းပေႃးၶွင်ႉၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵီႈၼၢႆးဢွၼ်ႇ ပဵၼ်ၶိင်ႇမိူဝ်ႈၽွင်းသူၼွင်ႉမီး ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈမႃး သုင်ႇႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸၢတ်ႈတီႈလဵင်ႉ ၸဝ်ႈတီႈၸဝ်ႈတၢင်းၶႃႈ ၶႅၼ်းတေႃႈႁႂ်ႈလႆႈပဵၼ် ၽွင်းယၢမ်းလိူၼ်လွင်ႈၼေႃႈ တၼင်းၼူၺ်ႇဝၼ်းတိတ်ႉတီႈ 7 တၼင်းလႃႇဝၼ်းၸၼ်တီႈ 8 လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႇၶႃႈ ဝၼ်းတီႈ 7 တီႈ 8 ၼႂ်းလိူၼ်လွင်ႈ ၼႂ်းၽွင်းယၢမ်းလိူၼ်မႂ်ႇၼႆႉ ပႆႇလီလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸၢတ်ႈလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃးၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼႂ်းၽွင်းယၢမ်း 4-5 လိူၼ်ၼႆႉၵေႃႈ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်းပူၵ်းသႅင်ႇႁိူၼ်းမႂ်ႇပိူၼ်ႈယူႇ ၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်တင်းသႅင်ႇၵဝ်ႇ ႁိူၼ်းၵဝ်ႇၼၼ်ႉၵမ်းလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင် သႅင်ႇၼွင်ႉၼၢင်းပေႇၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ႁဝ်းၶႃႈတႄႉ ပုၵ်ႈၸေႃႇၵူဝ်းၵႂၢႆႇတႆႈမႃးတႃႇသေႇ မိူဝ်ႈပူၼ်ႉမႃး ၽူဝ်ႁဝ်းမၼ်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၶိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးၸေးလေး ၽူဝ်မေးၼႆႉ လႆႈယၢပ်ႇၸႂ်မႆႈၸႂ်ၸွမ်းၼႃႇ။ ၵူၺ်းၼႃႇဝႃႈ မိူဝ်ႈလဵဝ် ပုၵ်ႈၸေႃႇတႆႈမႃး လႆႈ 6 ပီပၢႆဢေႃႈၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈမေႃႁၵ်ႉတူဝ် မေႃႁၵ်ႉၽူဝ် မေႃႁၵ်ႉမေး မေႃႁၵ်ႉၼႃႈႁိူၼ်းတႃယေး လုၵ်ႈလၢင်းၵေႃႈ သိူဝ်းၸႂ်ၼႃႇ ၶတ်းၸႂ်ႁဵၼ်းလိၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်မူၼ်းထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တၢင်းၶုၵ်းၶူၼ်ႉဝူၼ်ႉလႆၼၼ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၽႂ်လႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ၵွပ်ႈပိူဝ်ႈထွင်ႇပိူင်းပၼ်ၼၼ်ႉ ပဵၼ်တၢင်းမဵတ်ႉတႃႇလီၼႃႇ ၼႂ်းၸၢတ်ႈပၢၼ်ၵူၼ်း။ ယႃႇပေလိုမ်းၶႃႈ လိူၼ်ၸဵင်မူၼ်း သွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈၼေႃႈ။ တႆႈၵၼ်တင်းၼႃႈႁိူၼ်းတႃယေး တင်းၽူဝ်တင်းမေး တင်းလုၵ်ႈတင်းလၢင်း ၶႅမ်ႉလီၼႃႇၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေး ၽူဝ်မေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွပ်ႇသိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇဝၼ်းၵၢၼ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႇသွင်ႇၸႃႉ သီၶၢဝ်သီၽိူၵ်ႇသီလိူင် လိူင်ထဝ်ႈလိူင်ၼုမ်ႇၵေႃႈယဝ်ႉ။ ၼင်ႇႁိုဝ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႃႉသီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼမ်လိူင်ၸွမ်းမႃးလႆႈ လႄႉၵၼ်သုင်ႇသွင်ႇၸႃႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵေႃႈတေၼမ်လိူင်ႇၸွမ်းမႃး။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်သွင်ႇၸႂ် သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႈၵႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ။ ၵႂၢင်ႈယႂ်ႇထၢၼ်ႈလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ဢေႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄ မႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉတီႈလဵဝ်ဢေႃႈ။ တီႈလဵၼ်ႇႁႃၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ တၢင်းၽႄသီႇတၢင်းလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ တေယူႇၽၢႆႇသၢႆႉမိုဝ်း မိူဝ်ႈလဵဝ် လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်းၶူဝ်းၼုင်ႈ ၶူဝ်းဝႆႉၼၼ်ႉၶႃႈ။ ပူၼ်ႉတီႈႁဝ်းၵႂႃႇၼဵၵ်းဢဝ်ငိုၼ်းတိုၵ်း ငိုၼ်းဢေႃႇတေႃႇၼၼ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ ၾၢႆႉတွင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်လုၵ်ႈၶႂ်ႈထၢမ်ပေႃႈဝႃႈ ဢၼ်ပီႈမႃးလၢႆးသမုၼ်ၽႆးၼႆႉ ၸွင်ႇမီးၽယွင်းဝႃႇၸႃႇႁႃႉၼၼ်ႉ။ ဢေႃႈ ၽယွင်းဝႃႇၸႃႇသထေး သဵင်ပႅတ်ႈၶႃႈ။ ၵႂႃႇတီႈဝဵင်းၵုမ်ၵၢမ်ဢေႃႈလႄႈလုၵ်ႈၼေႃႈ။ ဢေႃႈ ဢၼ်ပီႈမႃးလၢႆးသမုၼ်ၽႆးၼႆႉ တေပႆႇမႃး ပႆႇမီးႁႃႉၼေႃႈ။ မၼ်းသဵင်ပႅတ်ႈဢႃႈလုၵ်ႈၼေႃႈ။ ဢေႃႈ မၼ်းသဵင်ပႅတ်ႈ ၵႂႃႇတီႈဝဵင်းၵုမ်ၵၢမ်ၵွၼ်ႇၼႃႈလုၵ်ႈၼႃႈ။ ဢေႃႈ တႄႇဝႃႈတီႈဝဵင်းၵုမ်ၵၢမ်ၼၼ်ႉတႄႉ မီး ဢေႃႈ မီးဢေႃႈ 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 တီႈဝဵင်းၵုမ်ၵၢမ်ၼေႃႈ။ လုၵ်ႈယူႇႁၢင်လူင်ၼႆႉ တီႈလႂ်လုၵ်ႈ။ ဢေႃႈၶႃႈ လုၵ်ႈယူႇႁၢင်လူင်ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ်ၵေႃႈ ဢၼ်လွင်ႈၽယွင်းဝႃႇၸႃႇၵေႃႈ ၶႃႈၵေႃႈတေလႆႈၵႂႃႇဢဝ်တီႈဝဵင်းၵုမ်ၵၢမ်ႁႃႉၼေႃႈ။ ၵႂႃႇပုၵ်ႈၸေႃႇတီႈဝဵင်းၵုမ်ၵၢမ်ဢေႃႈၼေႃႈလုၵ်ႈၼေႃႈ။ ဢေႃႈၶႃႈ လႄႈၵေႃႈ ဢၼ်သူမ်မုတ်ႉဝႃႈ မိူဝ်ႈလဵဝ်ၼႆႉ မၼ်းမူတ်းၼႆ ပေႃးမွၵ်ႈထႅင်ႈ 4-5 ဝၼ်းၵေႃႈ ပႆႇမႃးထိုင်ႁႃႉၼေႃႈ တီႈဢၼ်ၼၼ်ႉ။ တိုၵ်ႉႁႃဢၼ်ၼႆႉယူႇလုၵ်ႈ တိုၵ်ႉႁႃတႄႇဢၼ်ၼႆႉမႃး ပေႃးၸုပ်ႈၵွၼ်ႇၼႆႉ မၼ်းသဵင်ႈ မိူဝ်ႈလဵဝ်ၼႆႉ ၸုပ်ႈမႃး တိုၵ်ႉတေၵျုၵ်ႈမုၼ်းထႅင်ႈယူႇလုၵ်ႈၼေႃႈ တေပႂ်ႉထႅင်ႈလိူၼ်မုၼ်းယူႇ။ ဢေႃႈ ပေႃးၸိူင်ႉၼၼ်ၼႃႇ ဢေႃႈၶႃႈ လုၵ်ႈၵႂႃႇဢဝ်ၸုပ်ႈတီႈၼၼ်ႉၼႃႇ တီႈဝဵင်းၵုမ်ၵၢမ်ၼေႃႈလုၵ်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵူမ်ႈတၼ်းပိူၼ်ႈၶႃႈ မၼ်းပေႃး မိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ၼၼ်ႉၼေႃႈၶႃႈ ၵေႃႈထွမ်ႇပေႃးလၢတ်ႈ တႄႇဝႃႈ ၶႃႈဢၢင်ႈထၢမ်လၢႆပွၵ်ႈဢႃႈၶႃႈ ၵေႃႈဢမ်ႇလႆႈထၢမ် လႄႈၵေႃႈ ဢိၵ်ႇယၢင်ႇၼိုင်ႈ ဝေႇလႃးဢဝ်တဵၼ်းၼႆႉ လုၵ်ႈၶႃႈၵေႃႈႁဵၼ်းၼင်သိုဝ် တီႈႁူင်းႁဵၼ်းယႂ်ႇ ႁူင်းႁဵၼ်းႁၢင်လူင်ၼႆႉၵေႃႈ ၶႃႈဢမ်ႇၸႂ်ႈ လုၵ်ႈၶႃႈမႃးဝႄႉသိုဝ်ႉႁေၵေႃႈ လုၵ်ႈၶႃႈၵေႃႈသိုဝ်ႉႁေၵေႃႈ ဢဝ်မႃးပၼ်ၶႃႈၼႆႉ ၸိုင်ဝႃႈ မိူဝ်ႈၶၢဝ်းတၢင်း 3-4 ပီပူၼ်ႉမႃးၼႆႉ လုၵ်ႈဢွၼ်ႇၵေႃႈ ဢမ်ႇပေႃးသူၼ်ၸႂ် လွင်ႈတလွင်းတလႃးႁႂ်ႈၼႆ လႄႈၵေႃႈ လွင်ႈပေႃႈၸဝ်ႈႁိူၼ်းၶႃႈၵေႃႈ ၸိုင်ဝႃႈ ဢမ်ႇပေႃးၶဝ်ႈၸႂ်ၽႂ်တလွင်းတလႃး တႄႇမိူဝ်ႈလဵဝ်တႄႉၵေႃႈ ၶဝ်ၵေႃႈၶဝ်ႈၸႂ်ၵၼ်မႃးၵူႈၵေႃႉၵေႃႈႁႃႉ။ လီ လုၵ်ႈၼေႃႈ ၶတ်းၸႂ်လႃႈ ဢေႃႈၶႃႈ မၼ်းၸႂ်ႉၶၢဝ်းယၢမ်းဢႃႈလုၵ်ႈၼေႃႈ မၼ်းၸႂ်ႉၶၢဝ်းယၢမ်းဢိတ်းၼိုင်ႈၵေႃႈ ဢမ်ႇပဵၼ်သင် ပေႃးႁဝ်းတေႃႇႁႂ်ႈဝႃႈ ႁဝ်းမီးတၢင်းတဵတ်ႇယဵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ်လႃႈၼႃႈ။ ဢေႃႈၶႃႈ ဢေႃႈၶႃႈ တေလူဝ်ႇႁဵတ်းမႃးႁႃလႆႈ ဢမ်ႇပၼ်တၢင်းမႆႈတေႃႇႁဝ်းၼၼ်ႉၼႃႇ ပဵၼ်တီႈတႃႇဝုၼ်ႇပုၼ်ႈၽွၼ်းၼိၵ်ႈပၢၼ်ႇမိူင်းၵူၼ်းၼေႃႈ ပတိဝေႇထသႃႇသၼႃႇႁဝ်းၼေႃႈ လုၵ်ႈၼေႃႈ။ ဢေႃႈၶႃႈ ၶႃႈလုၵ်ႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းဢႃႈၶႃႈ ၸိုင်ၵေႃႈ ၶႃႈ ၵွႆႈထူဝ်းႁႃပေႃႈထႅင်ႈၶႃႈၼႃႈ။ ၶႃႈ မႂ်ႇသုင်ၶႃႈပေႃႈ။ ၶႂ်ႈထွမ်ႇၶေႃႈၵႂၢမ်းၼွင်ႉၼၢင်း ယၢမ်းပီႈၸၢႆးလႆႈငိၼ်းၽၢၼ်။ လိုမ်း ၼွင်ႉၼၢင်းႁၢင်ႈလီၶႃႈ။ ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးႁၢင်ႈလီတၢင်းတူဝ် ႁၢင်ႈလီတၢင်းၸႂ် ႁၢင်ႈလီတၢင်းပၢႆးဝူၼ်ႉ တၢင်းႁဵတ်းႁၢင်ႈသၢင်ႈၽွင် ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပဵၼ်ပိယဝႃႇၸႃႇ ပဵၼ်မင်ႇၵလႃႇ သူပ်းမေႃဢႃႇ ၼႃႈမေႃယုမ်ႉ ပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ မႄႈထဝ်ႈၼေႃႈ။ ဢူဝ်ႈ ပေႃႈၸေးလေး ႁႂ်ႈႁဝ်းၵႂႃႇမိူဝ်းသူင်ႇႁႃႁိူၼ်း ပေႃႈၸေးလေး ယူႇတိၵ်းတိၵ်းၼၼ်ႉၼေႃႈ မႄႈႁဝ်း။ ၶႂ်ႈလႆႈၶႅပ်းႁၢင်ႈ တေမႃးဝႆႉတၢင်းၶမ်ႈတၢင်းၼႂ်ဝႃႈ ဢလူဝ်ႇလူဝ်ႇ ၵၼ်တေႃႇတေႃႇ ၵူမ်ႈၵွမ်ႈၼွမ်းဝႆႈ ၼေႃႈ တေႃႇမႄႈထဝ်ႈၶႃႈ။ ယဝ်ႉၵေႃႈ ၵူမ်ႈၵွမ်ႈၼွမ်းဝႆႈ တေႃႇပေႃႈထဝ်ႈ တီႈယူႇတၢင်းမႄႈတႅင်ပႃး ပီႈၼွင်ႉႁဝ်းၶႃႈ တီႈလႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူႈမိူဝ်ႈၵူႈဝၼ်းလႄႈ လႆႈပဵၼ်သႅင်ၽႆးထွင်ႇ ပိူင်းပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၼႃႈၵၢၼ်ၼႃႈႁိူၼ်းၶွင်လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ ပေႃႈၸေးလေး တေပုၵ်ႈၸေႃႇမႃးဝႆႉတႂ်ႈလိူၼ်မူၼ်း လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ မီးဝႆႉပၼ်ၸေးၸုင်ယဝ်ႉ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ တႃႇတီႈတေတႂ်ႈလိူၼ်ၸဵင်မူၼ်း ပုၵ်ႈၸေႃႇတီႈဝဵင်းလၢင်းၶိူဝ်း သႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 3 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ၼႃႈမိူင်း ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉယွင်ႇလီ ငဝ်ႈမႆႉယွင်ႇထွတ်ႈ ငဝ်ႈမႆႉယွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉၼႆလႄႈ ၶိူဝ်းတႆးဢမ်ႇလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ တီႈႁႅၵ်ႈႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ပၢတ်ႈသီႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူၽေးၶဵၼ်ယႃႉတဝ်ႈၵဝ်ႇ ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ပၢတ်ႈသွင် ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီဢေႃႈ။ ပဵၼ်ဝၼ်းမႁႃႇသလေႃးၵ ထႆႇတူတ်ႇဢဝ်ၸၢင်ႉၵႅဝ်ႈ မႃးထိုင်ႁိူၼ်းထိုင်ယေး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ တေႃႇပေႃးလႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူ ၵႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းဢေႃႈ။ ၵူဝ်းၵႆႇၽႆႇၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းၺႃးတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉ ၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵၢင်ၸႂ် ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတေႃႇ ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် ၶႅၼ်းတေႃႈ ႁႂ်ႈလႆႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းႁူပ်ႉထူပ်းၺႃး ၵျိူဝ်းၸႃးယဝ်ႉ ႁႂ်ႈဢွင်ႇပွင်ႇဝႃႈ ႁႂ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၽုၵ်ႈမႂ်းတေၵႂႃႇယဝ်ႉ မိူဝ်ႈၽုၵ်ႈမႂ်းတေႁၢႆလၢႆ ယဵၼ်းၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးပိူၼ်ႈ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်ယွၼ်းဢိတ်းၼိုင်ႈ